မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 25 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းၵဵပ်းဢဝ်ၶၢဝ်ႇ တီႈတေလႆႈမႃးတွၼ်ႈတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၼၼ်ႉ ၼႆၸိူင်ႉႁိုဝ်ၶႃႈၼႆ ၵွပ်ႈပိူဝ်ႈဝႃႈ ပဵၼ်ၼႂ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ တေဢမ်ႇမီးၶၢဝ်ႇၼွၵ်ႈမိူင်းၶႃႈၼေႃႈ။ ၵူၺ်းၵႃႈ ၶၢဝ်ႇၼွၵ်ႈမိူင်းၵေႃႈ တိုၵ်ႉမီးယူႇ မိူင်းၵမ်ႇပူးၶျႃးလႄႈ မိူင်းထႆးၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ လႆႈၵိၼ်ၼမ်ႉတွၼ်းၽွၼ်းလီမၼ်းၼႆၸိုင် ပိူၼ်ႈတေလႆႈၵိၼ်သေ ၼမ်သေႁဝ်းၼႆ ဢၼ်ၼႆႉၵေႃႈ တေပဵၼ်ၸုမ်းသိုၵ်းလုၵ်ႉၽိုၼ်ႉ ၼႂ်းမိူင်းတႆးႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ် ၼႂ်းမိူင်းတႆးႁဝ်းၶႃႈ လႆႈတူၵ်းသုမ်း လႄႈ လႆႈလူႉလွႆ လႆႈလူႉၵွႆယွၵ်းယွႆးၵႂႃႇၼႆႉ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈဝႃႈ ၽၵ်းၵႃႇၵူၼ်းမိူင်းၼၼ်ႉ ဢွၵ်ႇၶၢဝ်ႇ ယူႇမိူင်းထႆးသေ သႄႉၼႄးၸုမ်းသိုၵ်းတႆးႁဝ်းၶႃႈ ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၺ်းၵႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ တေၶႂ်ႈသႄႉ တေၶႂ်ႈၼႄး တေၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ၶႃႈႁဝ်းၵေႃႈ ဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်တၢင်းႁၼ်ပုၼ်ႈသုၼ်ႇတူဝ် ၵူၺ်းၵႃႈ တၢင်းႁၼ်ပုၼ်ႈသုၼ်ႇတူဝ်ၼၼ်ႉၼႆႉ ႁႂ်ႈပဵၼ်ပုၼ်ႈသုၼ်ႇတူဝ် ၵေႃႉလႂ်ၵေႃႉၼၼ်ႉၼၼ်ႉၶႃႈၼႃႇ။ ပေႃးပဵၼ်ပုၼ်ႈသုၼ်ႇတူဝ် ၵေႃႉလႂ်ၵေႃႉၼၼ်ႉၼႆ တေဢမ်ႇလႆႈဢဝ်ၸိူဝ်ႉၶိူဝ်း မႃးၶွင်ႈၵဵဝ်ႇၸွမ်း ယဝ်ႉၵေႃႈ ၵေႃႉဢၼ်ၽိတ်း တူဝ်လႂ်ၽိတ်း ႁႂ်ႈဢဝ်တူဝ်ၼၼ်ႉ၊ တူဝ်လႂ်ဢမ်ႇၽိတ်း ယႃႇပေၵႂႃႇတႄႇတွင်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸီးၵၢၼ်ပၵ်းပိူင်ဝၢၼ်ႈမိူင်း ၼႂ်းလုမ်ႈၵမ်ႇၽႃႇၼႆႉ ဢမ်ႇမီးမိူင်းလႂ် ဢၼ်ပိူၼ်ႈတေၺွပ်းဢဝ်ၵေႃႉဢၼ် ဢမ်ႇမီးမိူင်းလႂ်ၶႃႈ ဢၼ်တေၵႂႃႇၺွပ်းဢဝ်ၸိူဝ်ႉၶိူဝ်းပီႈၼွင်ႉ ၵေႃႉဢၼ်ႁဵတ်းၽိတ်းၼၼ်ႉ မၼ်းဢမ်ႇမီးၶႃႈ။ ၵေႃႉလႂ်ၽိတ်း ပိူၼ်ႈဢဝ်ၵေႃႉၼၼ်ႉၵူၺ်း။ ၵူၺ်းၵႃႈ ပေႃးႁဝ်းၶႃႈၶိုၼ်းမႃးထတ်းတူၺ်း ၼႂ်းမိူင်းတႆးႁဝ်းၶႃႈ ပေႃးၼႆၸိုင် ဢမ်ႇၸႂ်ႈၸိူင်ႉၼၼ်ၶႃႈ။ ပေႃးဝႃႈၽိတ်းၵေႃႉၼိုင်ႈ ပေႃးၼႆ ၵေႃႉဢၼ်ၽိတ်းၼၼ်ႉ ၺွပ်းလႆႈ ဢမ်ႇၺွပ်းလႆႈၵေႃႈယဝ်ႉ ႁႂ်ႈဢဝ်ၵူၼ်းတၢင်းႁိူၼ်းႁိုဝ် ဢမ်ႇၼၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈႁိုဝ်ၼႆ ဢၼ်ၼႆႉ ၸီးၵၢၼ်ဢၼ်ၼႆႉ ၽႂ်တင်ႈမႃးၶႃႈ။ ပဵၼ်ၸုမ်းဢၢႆႈပႅတ်ႇလၢႆၶႃႈ၊ ပဵၼ်ၸုမ်းဢၢႆႈငိူၼ်ႈသိူၼ်ႈၶႃႈ။ ပေႃးဝႃႈဢၢႆႈငိူၼ်ႈၼႆၵေႃႈ မၼ်းႁဵတ်းသင်ထွမ်ႇယၢပ်ႇဢိတ်းၶႃႈၼေႃႈ၊ ဢၢႆႈငိူၼ်ႈသိူၼ်ႈၼႆႉ ထွမ်ႇငၢႆႈဢိတ်းၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉၶႂ်ႈၼႄးၼႃႇ ဢမ်ႇၸႂ်ႈၶႃႈ။ ၵူၺ်းၵႃႈ လွင်ႈလိၵ်ႈပိုၼ်ၽၢဝ်ႇ လွင်ႈဢၼ်ႁဝ်းပိုၼ်ၽၢဝ်ႇၵႂႃႇ ႁဝ်းပဵၼ်တပ်ႉသိုၵ်းၼိုင်ႈလုၵ်ႈ ႁဝ်းပဵၼ်ၵူၼ်းလူင်ၼိုင်ႈၵေႃႉ ႁဝ်းပိုၼ်ၽၢဝ်ႇၵႂႃႇယဝ်ႉ ဢမ်ႇႁဵတ်းၸွမ်းလႆႈ။ ၵမ်းၼႆႉ ပေႃးၵူၼ်းမိူင်းဢွၵ်ႇမႃးသႄႉၼႄး သမ်ႉဝႃႈၵူၼ်းမိူင်းၽိတ်း။ ဢၼ်ၼႆႉ ၵဝ်ၶႃႈဢမ်ႇပႆႇပွင်ႇၸႂ် ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ဢၼ်ၼႆႉၶႃႈၼႃႇ။ ႁဝ်းမႃးတူၺ်းပုင်ႇတႅၵ်ႈမၼ်းၵူၺ်းၵွၼ်ႇၶႃႈလႃႈ။ ဢၼ်တီႈ SSPP ဝႃႈ ႁဝ်းၵႂႃႇၺွပ်းၵူၼ်းတီႈတၢင်ႉယၢၼ်းၼၼ်ႉ ဢိူဝ်ႈ ၼႆ ၸွင်ႇၸႂ်ႈၶႃႈ။ လဵၵ်ႉ ၺွပ်းၵူၼ်းတီႈဢၼ်ၵႂႃႇလဵၵ်ႉလွင်ႈ ၸႃႉ ၵႃႈထုၵ်ႇတူဝ်ၶိုၼ်း 500 သႅၼ်ၼၼ်ႉၼႃႇ၊ 500 သႅၼ်ၼၼ်ႉၼႆ ၵမ်းၼႆႉ ဢၼ်ပဵၼ် သမ်ႉဝႃႈပဵၼ်တႆးလၢႆလၢႆၶႃႈ။ ၵူၺ်းၵႃႈ တသိၵ်ႈၼမိၵ်ႈတီႈဝႃႇၼၼ်ႉ ပဵၼ်ဢီႈသင်ၶႃႈၼၼ်ႉ တွင်းသူၸဝ်ႈတူၺ်းႁၼ်လီၶႃႈႁႃႉ။ မိူဝ်ႈၵဝ်ၶႃႈပႆႇလႆႈတူၺ်း ဢၼ်တီႈပီႈၼွင်ႉၶဝ်ပႆႇလႆႈသူင်ႇမႃးပၼ်ၵဝ်ၶႃႈၼၼ်ႉတႄႉ ၵဝ်ၶႃႈယုမ်ႇယမ်ဝႃႈ ပဵၼ်တႆးႁဝ်းၶဝ် ႁူဝ်ပၢၵ်ႇတဵမ်။ ဢၵျွင်းဝႃႈ တီႈတသိၵ်ႈၼမိၵ်ႈ ၵႆႈႁူဝ်ဝႃႇၼၼ်ႉ ပဵၼ်ၸုမ်းလႂ်ၼႆ ႁဝ်းၵေႃႈႁၼ်တႅၵ်ႇတႅၵ်ႇလႅင်းလႅင်း။ ၵူၺ်းၵႃႈ ဢၼ်ၵေႃႉၵႂႃႇၺွပ်းၼၼ်ႉၵေႃႈ လၢတ်ႈၵႂၢမ်းတႆးဝႃႈ ႁမ်ႉဝႃႈပဵၼ်သိုၵ်းၶူဝ်းၶဵဝ် SSPP။ ဢၼ်ၼႆႉ ဢဝ်ၸိုဝ်ႈသဵင်တႆး ၶိုၼ်းသိူတ်ႇၼိူဝ်ႉတႆး ဢၼ်ဝႃႈၼၼ်ႉၶႃႈ။ ၸွင်ႇပွင်ႇၸႂ်ၶႃႈ။ မိတ်ႈတႆး ၶိုၼ်းပၢတ်ႇၼိူဝ်ႉတႆးၶႃႈၼႃႇ။ မိတ်ႈတႆး ၶိုၼ်းပၢတ်ႇၼိူဝ်ႉတႆးၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢမ်ႇႁဵတ်းၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ ၶေႃႈၸီႉသင်ႇ ၸုမ်း 171 ၸုမ်း 171 ၼႆႉ သမ်ႉပဵၼ်ၽႂ်လႃႇၼႆ ငဝ်ႈတပ်ႉၶဝ် ယူႇတီႈဝႆႉမိူင်းတူၼ် ႁူၺ်ႈဢွၵ်ႇ။ ၵူၺ်းၵႃႈ မိူဝ်ႈယိပ်းလႆႈလီၼႃႇယဝ်ႉ ၼႂ်းမုၵ်ႉၸုမ်းဢၼ်ယူႇပွတ်းႁွင်ႇၼၼ်ႉ ၵေႃႉလႂ်ဢမ်ႇႁဵတ်းၸွမ်း ၵေႃႉလႂ်ဢမ်ႇဢၼ်ၼႆႉ မၼ်းၵေႃႈသင်ႇၵူၼ်းၵဵပ်း ၵဵပ်း ၵဵပ်းပႅတ်ႈ။ ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈဝႃႈ သိူတ်ႉၵႆႇႁႂ်ႈလိင်းလူ ဢၼ်ၼၼ်ႉပိူၼ်ႈဝႃႈ ပၢတ်ႇၶေႃးၵႆႇႁႂ်ႈလိင်းတူၺ်းၼႆၶႃႈဝႃႈ။ ၵွပ်ႈပိူဝ်ႈပၢတ်ႇၶေႃးၵႆႇႁႂ်ႈလိင်းတူၺ်းယဝ်ႉ ၵမ်းၼႆႉ ၵေႃႉလႂ်ဢမ်ႇႁဵတ်းၸွမ်းၶေႃႈၸီႉသင်ႇ မၼ်းၵေႃႈပၢတ်ႇၼႄယဝ်ႉ။ ၵမ်းၼႆႉ ၸႃႉဢၼ်ၵိုတ်းတၢင်းလင်ၼၼ်ႉ ၵူဝ်သေ ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇမၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ တႃႇတေပေႉၵိၼ်တႆး တႃႇတေၼိပ်ႉၸၵ်ႉတႆး တႃႇတေႁႂ်ႈတႆးမူၺ်ႉ တႃႇတေႁႂ်ႈတႆးတၢႆ တႃႇတေႁႂ်ႈႁႅင်းတႆးဢူၼ်ႈဢွၼ်ႇလူင်းၵႂႃႇၼၼ်ႉၼႆ သူၸဝ်ႈဝူၼ်ႉတူၺ်းလီလီၶႃႈ လွင်ႈၼႆႉ။ သူၸဝ်ႈဝူၼ်ႉတူၺ်းလီလီ။ ပေႃးပဵၼ်ၵူၼ်းတၢင်ႇၸၢဝ်းၶိူဝ်း ဢမ်ႇတၢင်ႇဢမ်ႇလၢတ်ႈ ဢမ်ႇတၢင်ႇဢမ်ႇလၢတ်ႈၶႃႈ။ ပေႃးပဵၼ်တႆးႁဝ်းၼင်ႇၵၼ်တႄႉ ၵူဝ်ဢမ်ႇလႆႈၼႃႈၶႃႈဢေႃႈ။ ၵူဝ်တႆးႁဝ်းမီးတီႈယူႇၵႂၢင်ႈၶႃႈဢေႃႈ။ ၵူဝ်တႆးႁဝ်းဢမ်ႇမီးၸိုဝ်ႈသဵင်ဢၼ်လူႉၼဝ်ႈၵိုၵ်းပိုၼ်းၶဝ် ၼႅတ်ႈၶတ်းၸႂ်ဢွၼ်ၵၼ်တၢင်ႇၶႃႈ။ ဢၼ်ၶႃႈလႆႈႁၼ်မိူဝ်ႈပူၼ်ႉမႃးယဝ်ႉ ပူၼ်ႉမႃး 2 ဝၼ်းယဝ်ႉၶႃႈၼႃႈ။ မိူဝ်ႈၼႆႉၶႃႈႁဝ်းလႆႈၶဝ်ႈၵႂႃႇတူၺ်းၼႂ်းၶၢဝ်ႇ SSPP Info ၼၼ်ႉ SSPP Info ၼႆႉမၼ်း ၽၢႆႇတႆးတႅမ်ႈတႅမ်ႈၶႃႈ၊ သမ်ႉၼႅတ်ႈတႅမ်ႈတၢင်ႇၽၢႆႇမၢၼ်ႈၵမ်းသိုဝ်ႈၶႃႈ၊ တႅမ်ႈတၢင်ႇၽၢႆႇမၢၼ်ႈၵမ်းသိုဝ်ႈၶႃႈ။ ၵွပ်ႈသင်လႃႇ ပဵၼ်ပၢင်တိုၵ်းၵျွၵ်ႉမႄး၊ ပဵၼ်ပၢင်တိုၵ်းၵျွၵ်ႉမႄးယဝ်ႉ။ ၵမ်းလိုၼ်းသုတ်းမႃး ပၢင်တိုၵ်းဢၼ်ၼႆႉ ဢမ်ႇမီးၽႂ်လူႉသုမ်း၊ ၵူၺ်းၵႃႈ ၸုမ်းၵျႃႇၽႅၼ်ႉပၢႆႈလွတ်ႈၼႃႈ၊ ၸုမ်းၵျႃႇၽႅၼ်ႉပၢႆႈလွတ်ႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်း ငဝ်းလၢႆးဢၼ်ပိူင်ပဵၼ်ယူႇၼႆႉၼႆ မၼ်းပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်။ ငဝ်းလၢႆးပိူင်ပဵၼ်တီႈၵျွၵ်ႉမႄးယဝ်ႉ တေႃႇမႃးၼမ်ႉလၼ်ႈ၊ တီႈၼမ်ႉလၼ်ႈၼႆႉ ဢမ်ႇတၼ်းလႆႈတင်ႈတူဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈတင်ႈတူဝ်ၼၼ်ႉ တေပဵၼ်ဝႆႉတီႈလႂ်၊ တေပဵၼ်ၼႂ်းၶၢဝ်းယၢမ်းလႂ် ဢၼ်ဝႃႈၼၼ်ႉ ဢမ်ႇမီးၽႂ်တႅပ်းတတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢွၼ်ႇၸၼ်ႉပႃႈတႂ်ႈဢမ်ႇႁူႉ။ ၵူၺ်းၵႃႈဢၼ်ႁူႉၼၼ်ႉ ၸႃႉဢၼ်မီးပၢႆးဝူၼ်ႉဝႃႈပဵၼ်ၵူၼ်းဢုပ်ႉပိူင်ႇ ၼႂ်းမုၵ်ႉၸုမ်းၵျႃႇၽႅၼ်ႉၼၼ်ႉ လႆႈပၢႆႈလွတ်ႈမူတ်းၶႃႈ။ လႆႈပၢႆႈလွတ်ႈမူတ်းၶႃႈၼႃႈ။ ၵမ်းၼႆႉ ၵူၼ်းဢၼ်ဢမ်ႇပၢႆႈလွတ်ႈၼၼ်ႉ ၵွပ်ႈသင်လႃႇ ပဵၼ်ၵူၼ်းဢွၼ်ႇ ဢၼ်ၸၼ်ႉပႃႈတႂ်ႈ ဢၼ်ယူႇပႃႈတႂ်ႈၶေႃႈၸီႉသင်ႇ ၸုမ်းၵျႃႇၽႅၼ်ႉလႄႈ ၸုမ်းသိုၵ်း ဢၼ်ဝႃႈသႂ်ႇၶူဝ်းၶဵဝ်ၼၼ်ႉၶႃႈၼႃႈၼေႃႈ။ ပေႃးႁဝ်းတေဝႃႈ SSPP တီႈၵေႃႈ သမ်ႉတေၼႃႈလဵၵ်ႉၵေႃႈ ၵူၺ်းၵႃႈ သၢမ်ၵေႃႉၼၼ်ႉတႄႉ ထုၵ်ႇၽႅၼ်ၶေႃး ႁိုဝ် ထုၵ်ႇယိုဝ်းတၢႆတီႈမိူင်းၶႄႇတႄႉ ဢမ်ႇႁူႉၶႃႈ။ တႃႇတေပွၵ်ႈ သင်ဝႃႈ ႁူႉဝႃႈပဵၼ်လုၵ်ႈလၢင်းၵၢင်တဝ်ႈ ၽႂ်ၵေႃႈ ႁႅၼ်းသွမ်းမၼ်းပၼ်ၶႃႈလႃႈ။ တႃႇတေပွၵ်ႈၶိုၼ်းမႃးၼၼ်ႉ ၵိုတ်းဝိၺိၺ်ႇၽၼ်ငဝ်းဝႆႉၶႃႈ။ တေပွၵ်ႈမႃးၶိုၼ်း။ ၵူၺ်းၵႃႈ ဝိၺိၺ်ႇၽၼ်ငဝ်းၶဝ် တေဝႃႈ ၶဝ်ဝႃႈတႄႉ မၼ်းတိုၼ်းပွၵ်ႈမႃး မၼ်းတိုၼ်းၵႂႃႇၵိူတ်ႇပဵၼ်လုၵ်ႈၶႄႇၼႃႈ၊ မၼ်းမႃးၵိူတ်ႇပဵၼ်လုၵ်ႈတႆးထႅင်ႈၼေႃႈ။ သင်ဝႃႈမႃးၵိူတ်ႇပဵၼ်လုၵ်ႈတႆးၵေႃႈ သမ်ႉတေၺႃးၽူႈဢွၼ်ႁူဝ်တႆး ႁဵတ်းၸိူင်ႉၼႆတိၵ်းတိၵ်းလႄႈ မၼ်းတိုၼ်းၶႂ်ႈမႃးပဵၼ်တႆးဢေႃႈၶႃႈ။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈ။ ဢၼ်ၵဝ်ၶႃႈၼႆႉၵေႃႈ သင်ဝႃႈ ပဵၼ်ၵူၼ်းဢၼ်မီးတၢင်းႁူႉ တၢင်းဝူၼ်ႉ ၵႂၢင်ႈၵႆ ပေႃးၼႆၸိုင် ၶဝ်ပေႃးၶႂ်ႈႁႅမ်ၵဝ်ၶႃႈတၢႆၼႆယဝ်ႉၼႃႈ။ ၶဝ်ပေႃးၶႂ်ႈႁႅမ်ၵဝ်ၶႃႈတၢႆၼႆယဝ်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈယူႇၼႆႉ ဢၼ်တီႈၵဝ်ၶႃႈၸဵၼ်းၸႃးလႆႈၼႆႉ သူၸဝ်ႈႁဵတ်းဝႆႉသင်၊ သူၸဝ်ႈလုမ်းလႃးဝႆႉသင်၊ သူၸဝ်ႈႁဵတ်းဝႆႉပၼ်ၶၢဝ်းယၢမ်းဢီႈသင် ဢၼ်ၼႆႉၶႃႈ။ ပုၼ်ႈတႃႇတေႁဵတ်းႁႂ်ႈမၼ်းၵိုင်ႇငၢမ်ႇ တင်းၸိုဝ်ႈသဵင်ႁဝ်းလႄႈ တပ်ႉသိုၵ်းႁဝ်းၼၼ်ႉ တေလႆႈႁဵတ်းၸိူင်ႉၼႆၵေႃႈၶႃႈၼႄႇ။ တေလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉႁေ တေဢဝ်မေႃႇငိုၼ်းမေႃႇၸိုၼ်းႁဝ်းၶႃႈၼၼ်ႉ တေလႆႈဢဝ်ၸွမ်းလဝ်းပၢၼ်းၶႄႇႁေ တေလႆႈဢဝ်ၸုမ်းၶႄႇမေႃလႅၼ်ၼႆႉၵေႃႈၶႃႈၼႄႇ ၸဝ်ႈၶဝ်။ ပေႃးႁဝ်းၶႃႈမႃးဝူၼ်ႉတူၺ်းၸိူင်ႉၼႆ လီၸဵပ်းၸႂ်ဝႆႉ ၵဝ်ၶႃႈဢဝ်ဝၢင်းပွၵ်ႈၼႆႉၼႃႈ လီၸဵပ်းၸႂ်ဝႆႉၵဝ်ၶႃႈ။ ၵွပ်ႈသင်လႆႈၸဵပ်းၸႂ်လႃႇ၊ ၸႃႉႁဝ်းၸိူဝ်းၼႆႉ ဢမ်ႇၸႂ်ႈဝႃႈၶႂ်ႈပႅတ်ႈႁိူၼ်းပႅတ်ႈယေးသေမႃးၶႃႈလူး၊ ဢမ်ႇၶႂ်ႈပႅတ်ႈၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တူင်ႉၼိုင် တူင်ႇဝူင်းၵူၼ်းသူၸဝ်ႈၼၼ်ႉ မၼ်းပဵၼ်ၵၢၼ်တူင်ႇဝူင်းၵူၼ်းၸၼ်ႉတႅမ်ႇၶႃႈ။ ၵၢၼ်တူင်ႇဝူင်းၵူၼ်းၸၼ်ႉတႅမ်ႇ ဢၼ်ဝႃႈၼၼ်ႉ မၼ်းပွင်ႇဝႃႈသင်ၼႆ တွင်းသူၸဝ်ႈယၢမ်ႈႁူႉၶႃႈႁႃႉ။ တွင်းသူၸဝ်ႈယၢမ်ႈထတ်းတူၺ်း လွင်ႈၸၼ်ႉတႅမ်ႇၼႆႉ လွင်ႈၸၼ်ႉတႅမ်ႇၼႆႉ ဝူၼ်ႉဝႃႈတူဝ်ၸဝ်ႈၵဝ်ႇသုင်သေပိူၼ်ႈ၊ ဝူၼ်ႉဝႃႈတူဝ်ၸဝ်ႈၵဝ်ႇၼၼ်ႉ မီးဢႃႇၼႃႇသေပိူၼ်ႈ၊ ဝူၼ်ႉဝႃႈတူဝ်ၸဝ်ႈၵဝ်ႇၼၼ်ႉပဵၼ်ၶုၼ်၊ ဝူၼ်ႉဝႃႈတူဝ်ၸဝ်ႈၵဝ်ႇမီးငိုၼ်းၼမ်သေပိူၼ်ႈ။ ဢၼ်ၼႆႉၶႃႈ ပိူၼ်ႈၸႂ်ႉဝႃႈ လွၵ်းလၢႆးဢၼ်သူၸဝ်ႈၸႂ်ႉယူႇၼႂ်းဝၼ်းမိူဝ်ႈၼႆႉ ၸၼ်ႉတႅမ်ႇတႄႉတႄႉၶႃႈ၊ ၸၼ်ႉတႅမ်ႇၶႃႈ။ လွၵ်းလၢႆးၸၼ်ႉတႅမ်ႇ ဢၼ်ဝႃႈၼႆႉ သူၸဝ်ႈဝူၼ်ႉတူၺ်းၶႃႈလူး။ ပိူၼ်ႈယူႇၵႆသေတူၺ်းၼၼ်ႉ သူတမ်းပႆႇပူၼ်ႉၽႃႇတိၼ်ပိူၼ်ႈလႆႈၶႃႈ။ ၵူၺ်းၵႃႈ ဢၼ်သူဝူၼ်ႉဝႃႈ သူဝူၼ်ႉၼႂ်းတူဝ်သူၼၼ်ႉတႄႉ သမ်ႉဝႃႈ သူလႆႈပူၼ်ႉၵၢင်ႁၢဝ်ၵႂႃႇယဝ်ႉၶႃႈၼႃႈ၊ သူလႆႈပူၼ်ႉၵၢင်ႁၢဝ်ၵႂႃႇယဝ်ႉၶႃႈ။ ၵူၺ်းၵႃႈ ၵၢင်ႁၢဝ်လႄႈ လၢဝ်လိၼ်ၼၼ်ႉ မၼ်းႁၢင်ႇၵၼ်ၶႃႈဢေႃႈ။ လၢဝ်လိၼ်ၼႆႉ ၵူၼ်းပႆၵႂႃႇၵေႃႈ တွင်ႈယဵပ်ႇ လူဝ်ႇလႆႈယဵပ်ႇၺႃးၶႃႈ။ ပေႃးပဵၼ်ၵူၼ်းမိူင်းတူၺ်း သူၸဝ်ႈပဵၼ်လၢဝ်လိၼ်ၵူၺ်း။ ပေႃးဝႃႈၵူၼ်းမိူင်းၵႂႃႇလၢတ်ႈၼႄသူဢိတ်း ပေႃးၼႆၸိုင် သူတိုၼ်းဢမ်ႇႁတ်းၶႃႈၼႃႈ။ ၵူၼ်းမိူင်းၵႂႃႇလၢတ်ႈၼႄသူဝႃႈ ဢိူဝ်ႈ ၼၼ်ႉၼႆႉၼႆႉၼႆႉ မီးၵႃႈၼႆႉၼႃႈ၊ သူပႆပၼ်တၢမ်ႇၵူၼ်းမိူင်း၊ မတ်ႉပေႃႉထုပ်ႉၸႅတ်ႈထၢမ်ၵူၼ်းမိူင်းထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈ ဝူၼ်ႉႁၼ်ထိုင်လွင်ႈထတ်းသၢင် ၵၢၼ်တူင်ႉၼိုင်တူင်ႇဝူင်းၵူၼ်း ၵၢၼ်တူင်ႉၼိုင်ၵူႈလွင်ႈလွင်ႈ ၼႂ်းမုၵ်ႉၸုမ်းႁဝ်းၶႃႈပဵၼ်ၸိူင်ႉႁိုဝ်၊ ဢၼ်လုၵ်ႈၼွင်ႉတပႄးၽၢႆႇတႂ်ႈၵဝ်ၶႃႈပဵၼ်ၸိူင်ႉႁိုဝ်၊ ၵူၼ်းလူင်ၽူႈဢွၼ်ႁူဝ်ၵဝ်ၶႃႈပဵၼ်ၸိူင်ႉႁိုဝ်ၼႆ သူၸဝ်ႈၶိုၼ်းထတ်းသၢင်ႁေ မူၼ်ႉမႄးၵၼ်ၶႃႈလႃႈ။ ႁဝ်းၶႃႈၵူၼ်းမိူင်းဢွၵ်ႇမႃးလၢတ်ႈၼႆႉ ဢမ်ႇလႆႈၵိၼ်ငိုၼ်း ဢမ်ႇမီးငိုၼ်းသူးငိုၼ်းလၢပ်ႈ ဢမ်ႇလႆႈၵႂႃႇၵိၼ်ၸၢင်ႈၽႂ်သေ မႃးႁဵတ်းမိူၵ်ႈတေႃႇသူၸဝ်ႈၶႃႈ။ ဢၼ်ႁဝ်းၶႃႈၵိၼ်ၸၢင်ႈပိူၼ်ႈၼႆႉ ႁဝ်းၶႃႈၶၢႆႁႅင်းလႅၵ်ႈငိုၼ်းၶဝ်ၸဝ်ႈၶဝ်ၼႃႈ။ ၶႃႈႁဝ်းတူၺ်းတူၺ်းယဝ်ႉၼႆ ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ၵူၼ်းလႅတ်းဢမ်ႇမီးတႄႉဢမ်ႇၸႂ်ႈ၊ ၵူၺ်းၵႃႈပဵၼ်ၵူၼ်းလႅတ်းဢၼ်ယၢမ်ႈမႄးၶႃႈ။ ဢမ်ႇၸႂ်ႈဝႃႈၵူၼ်းမီးပၢႆးပိင်ႇၺႃႇၶႃႈ၊ မီးၶႃႈဢေႃႈ။ ပိင်ႇၺႃႇၼၼ်ႉပဵၼ်ပိင်ႇၺႃႇ ဢၼ်ပိူၼ်ႈဝႃႈ ပိင်ႇၺႃႇႁၢင်ၵႂၢႆးၼၼ်ႉၶႃႈၼႃႈ ၼေႃႈ၊ ပိင်ႇၺႃႇႁၢင်ၵႂၢႆးၶႃႈ။ ပိင်ႇၺႃႇႁၢင်ၵႂၢႆး ဢၼ်ဝႃႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ မၼ်းၽတ်ႉမႅင်းမူၼ်းၵေႃႈပႆႇၸပ်း၊ မၼ်းၽတ်ႉလိူၵ်ႇၵေႃႈပႆႇၸပ်း၊ မၼ်းၽတ်ႉသႂ်ႇမႅင်းမီႈၵေႃႈပႆႇၸပ်း၊ မၼ်းၽတ်ႉသႂ်ႇမႅင်းၽွင်ႉၵေႃႈပႆႇၸပ်း။ ဢၼ်ပိူၼ်ႈဝႃႈၼႆႉၶႃႈယဝ်ႉ လႅတ်းႁၢင်ၵႂၢႆး ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ လႅတ်းႁၢင်ၵႂၢႆး ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆၶႃႈ၊ သူၸဝ်ႈတွင်ႈပွင်ႇၸႂ်ၶႃႈၼႄႈ။ ၵမ်းၼႆႉ ပေႃးသူၸဝ်ႈပႆႇပွင်ႇၸႂ် လွင်ႈလႅတ်းႁၢင်ၵႂၢႆးၼႆႉ ပေႃးၼႆၸိုင် သူၸဝ်ႈလွင်းၵႂႃႇဢဝ်ၼမ်ႉငိူဝ်ႈလိင်းမႃးၸႂ်ႉၽွင်ႈၶႃႈ။ ၼမ်ႉငိူဝ်ႈလိင်းၼႆႉ သူၸဝ်ႈတမ်းပႆႇႁူႉၵွၼ်ႇၶႃႈယဝ်ႉ။ လိင်းၼႆႉ မၼ်းငိူဝ်ႈႁႃႉ မၼ်းလႅတ်း၊ သူၸဝ်ႈသမ်ႉလႅတ်းပဵၼ်ႁၢင်ၵႂၢႆး။ လိင်းၼႆႉ မၼ်းငိူဝ်ႈထိုင်ၼိူဝ်ပၢႆမႆႉ၊ မၼ်းငိူဝ်ႈထိုင်ပၢႆမႆႉၼႆႉ ႁဵတ်းၸိူင်ႉႁိုဝ်ၶႃႈလႃႇ။ တူၼ်ႈၼိုင်ႈလႄႈတူၼ်ႈၼိုင်ႈ မၼ်းတင်းဝႅၼ်ၵႂႃႇလႆႈ။ ၵူၺ်းၵႃႈ သူၸဝ်ႈၼႆႉ ဢမ်ႇၵဵပ်းဢဝ်ၼမ်ႉငိူဝ်ႈလိင်းၼၼ်ႉ မႃးၸႂ်ႉလႆႈၶႃႈလူး ၼႃႈ။ ၼမ်ႉငိူဝ်ႈလိင်းဢၼ်ဝႃႈၼႆႉ တၢင်းႁတ်းႁၢၼ်လိင်း လႄႈ တၢင်းလႅတ်း တၢင်းငိူဝ်ႈၶွင်လိင်း ဢၼ်တီႈမၼ်းၸပ်းငမ်ဝႆႉမၢၵ်ႇမႆႉ။ ၶၼၢတ်ႈမၼ်းမီးမိုဝ်းၽၢႆႇလဵဝ် ၽၢႆႇၼိုင်ႈၵမ်ဝႆႉမၢၵ်ႇမႆႉ ၽၢႆႇၼိုင်ႈမၼ်းတႃႇတေၵႂႃႇၸပ်း ၵႂႃႇယိပ်းဢဝ်ၵိင်ႇမႆႉဢၼ်ပုၼ်ႉ မၼ်းတင်းႁဵတ်းလႆႈ။ ၵူၺ်းၵႃႈ လွင်ႈငိူဝ်ႈလိင်းၼႆႉ သူၸဝ်ႈဢမ်ႇၶိုတ်းတၼ်းလႆႈလူး။ သူၸဝ်ႈလႅတ်းလႆႈပဵၼ်ၶႄႈလႅတ်းႁၢင်ၵႂၢႆးၵူၺ်းၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵဝ်ၶႃႈၶႃႈၼႄႈ။ ယႃႇၽိတ်းၸႂ်ၶႃႈ။ လွင်ႈၼႆႉမၼ်းပဵၼ်လွင်ႈတႄႉ ၼႂ်းၸၢၼ်ႈပၢၼ်ၽဝတႆးႁဝ်းၶႃႈ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ၽဝပၢၼ်တႆးႁဝ်းၶႃႈ ၵိူတ်ႇမႃးၼႆႉ မၼ်းပဵၼ်ၸိူင်ႉႁိုဝ်လႄႈ မၼ်းတူၵ်းတႅမ်ႇၶႃႈ။ ၵွပ်ႈပိူဝ်ႈဝႃႈ သူၸဝ်ႈၵမ်ၵွင်ႈသေယဝ်ႉ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းၸဵၼ်းၸႃး တႃႇတေတိုၵ်းၽူႈၶဵၼ် တႃႇတေလိုပ်ႈၽူႈမိူၵ်ႈမႆႈ ဢွၵ်ႇမိူင်းႁဝ်းၼၼ်ႉၸႂ်ႈ။ ၵူၺ်းၵႃႈ သူၸဝ်ႈသမ်ႉၶတ်းၸႂ် တႃႇတေမိပ်ႇငႅၼ်းႁႂ်ႈၵူၼ်းမိူင်းႁဝ်းၼၼ်ႉ ပၢႆႈၵူႈႁူးၵူႈတၢင်းၶႃႈ။ ၸိုဝ်ႈႁိုဝ်ဢမ်ႇၸႂ်ႈၼႆ သူၸဝ်ႈၶိုၼ်းထတ်းတူၺ်းၶႃႈလႄႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်းၶႃႈၼႆႉ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတီႈၶႃႈ၊ တၢင်းတုၵ်ႉၶၼႆႉ ပိူၼ်ႈၵူဝ်တၢင်းၼႃႈၼႆႉ ဢဝ်မၼ်းဝႃႈလႃႈ ၵႂႃႇတၢင်းၼႃႈတိၵ်းတိၵ်း။ ၵူၺ်းၵႃႈ ၽူႈၶဵၼ်မိူၵ်ႈမႆႈႁဝ်းၼၼ်ႉ ထႅမ်ႁႅင်းၶိုၼ်ႈမႃးတိၵ်းတိၵ်း တဵမ်လုၵ်ႈတဵမ်မေး တဵမ်လုၵ်ႈပေႃႈတဵမ်မႄႈၶဝ် တေႃႉဢဝ်မႃး တေႃႉဢဝ်မႃး ၵမ်းၼႆႉ တႃႇတႆးႁဝ်းၶႃႈလူး သမ်ႉလႆႈဢွၼ်ၵၼ်တေႃႉၵူဝ်းတီႈႁိူၼ်း ဢၼ်ႁဝ်းယၢမ်ႈယူႇပဵၼ်တီႈပၢင်ႁူၵ်းပၢင်ႁႄ ပၢႆႈဢွၵ်ႇၵႂႃႇထႅင်ႈၼွၵ်ႈမိူင်း။ သူသမ်ႉၼႄဝႃႈ ၵူၼ်းပၢႆႈဝၢၼ်ႈ ၵူၼ်းပႅတ်ႈမိူင်း ၵူၼ်းဢမ်ႇႁၵ်ႉၸိူဝ်ႉဢမ်ႇႁၵ်ႉၸၢတ်ႈ။ သူပ်းႁဝ်းၶႃႈၵူၼ်းမိူင်း ဢမ်ႇယၢမ်ႈလႆႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဝႅၵ်ႇၵွင်ႈတႃႇၵိၼ်ၶဝ်ႈၵူၼ်းမိူင်းႁေ ပေႉၵိၼ်ၵူၼ်းမိူင်းႁဝ်းၶႃႈ ဢမ်ႇယၢမ်ႈလႆႈလၢတ်ႈလႆႈပွၵ်ႈ။ ႁဝ်းတေၵႂႃႇယွၼ်းၵိၼ်ၶဝ်ႈတပ်ႉသိုၵ်းႁေ ႁဝ်းတေၵႂႃႇပေႉၵိၼ်တပ်ႉသိုၵ်းၼႆ ႁဝ်းၶႃႈဢမ်ႇယၢမ်ႈလၢတ်ႈလႆႈပွၵ်ႈ။ ႁဝ်းၶႃႈႁဵတ်းမၢၵ်ႇၶဝ်ႈတဝ်ႈၼမ်ႉဢွၵ်ႇမႃး သိုၵ်းႁဝ်းၶႃႈယွၼ်း သိုၵ်းတႆးႁဝ်းၶႃႈယွၼ်းသႂ်ႇၶဝ်ႈ သိုၵ်းတႆးႁဝ်းၶႃႈၵဵပ်းသိုၵ်းပၼ်ၵႂႃႇဢေႃႈ။ သိုၵ်းတႆးၶႃႈ ၵဵပ်းငိုၼ်းၵဵပ်းၶွၼ်ႇပၼ်ၵဝ် ထၢင်ႇဝႃႈတေလႆႈလွင်ႈၵမ်ႉထႅမ်ၵမ်ႉၸွႆႈ တႃႇတေႁႄႉၵင်ႈပၼ်ၽူႈမၢၵ်ႈမီး ဢၼ်လႆႈယဵပ်ႇၶဝ်ႈမႃးၼႂ်းဝၢၼ်ႈႁဝ်း မိူင်းႁဝ်းၼၼ်ႉ ၼင်ႇႁိုဝ်မၼ်းတေသုတ်ႉထွႆၵႂႃႇၶိုၼ်းမိူင်းၶဝ်ၼၼ်ႉ ၵၼ်ႉယုမ်ႇယမ်ဝႃႈ သူၸဝ်ႈႁဵတ်းလႆႈ။ ၼႂ်းဝၼ်းမိူဝ်ႈၼႆႉ လႅၼ်မႃးပၢၼ်သိုပ်ႇပၢၼ် လႅၼ်မႃးပၢၼ်သိုပ်ႇပၢၼ် ႁဵတ်းၸိူင်ႉၼႆ တေလႅၼ်ၵႂႃႇတေႃႇၸူဝ်ႈလုၵ်ႈပၢၼ်လၢၼ်ႁဝ်းၶႃႈထႅင်ႈႁႃႉ။ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇၼႆႉ သူၸဝ်ႈၶိုၼ်ႈတႅင်ႇတၢၼ်းထိုင်တီႈလႂ်ယဝ်ႉ။ ၵမ်ႈၽွင်ႈၵေႃႈ ဢၼ်ပဵၼ်ၸႂ်သူၸဝ်ႈသမ်ႉဝႃႈ မႂ်းမႃးဢွၼ်ႁူဝ်လႃႇ တၢင်းငိုဝ်ႈမႂ်းမီးၵႃႈၼၼ်ႉၵူၺ်းၶႃႈၼႃႇ။ ၵူၼ်းၼိုင်ႈၵေႃႉၼႆႉ တေႁဵတ်းလႆႈၵူႈမဵဝ်း မၼ်းပဵၼ်လႆႈလူး တေလၢတ်ႈၼႄမႂ်း။ ၵူၼ်းၼိုင်ႈႁူဝ် တေႁဵတ်းလႆႈ 10 မဵဝ်းၼႆႉ ယၢပ်ႇဢိူဝ်ႈၸၢႆး။ ၵူၺ်းၵႃႈ ၵူၼ်း 10 ၵေႃႉ ႁႂ်ႈႁဵတ်းလႆႈ 10 ဢၼ်ၼၼ်ႉ ငၢႆႈဢႃႈၸၢႆး။ ၼႂ်း 10 ဢၼ်ၼႆႉ ႁဝ်းမႃးႁူမ်ႈႁွမ်းၵၼ် ၵူၼ်း 10 ၵေႃႉ ႁဝ်းမႃးႁူမ်ႈႁွမ်းၵၼ်သေ မႅင်ႇၼႃႈတီႈၵၼ် ႁဵတ်းၵႂႃႇ ၼိုင်ႈၵေႃႉၼိုင်ႈဢၼ်ၼႆႉ ဢၼ်ၼၼ်ႉၼၵ်း မၼ်းပဵၼ်တွၼ်ႈတႃႇၼၵ်း ပုၼ်ႈတႃႇၵေႃႉလႂ်ၵေႃႉၼိုင်ႈ။ ဢၼ်ၼၼ်ႉ မိူၼ်ၸိူင်ႉၼင်ႇဝႃႈ ၼမ်ႉၼၵ်းမၼ်းၼၼ်ႉ မီးယူႇသၢမ်ၸွႆႉ။ ၵူၼ်း 10 ၵေႃႉ မႃးႁၢၼ်ၵၼ် မၼ်းၵေႃႈႁၢၼ်ၵၼ် သၢမ်ၸွႆႉၼႆႉ ႁၢၼ် 10 ၵေႃႉ ၼမ်ႉၼၵ်းမၼ်းတေလူတ်းၵႂႃႇၵႃႈႁိုဝ် ယဝ်ႉၵေႃႈ ၼိုင်ႈၵေႃႉၼႆႉ တေလႆႈပႅၵ်ႇၼမ်ႉၼၵ်းၵႃႈႁိုဝ်။ ၵူၺ်းၵႃႈ ပေႃးၼမ်ႉၼၵ်းသၢမ်ၸွႆႉ ႁဝ်းၼႂ်းၵူၼ်း 10 ၵေႃႉၼႆႉ ႁဝ်းၵႂႃႇပၼ်ၵေႃႉထီႉ 10 ၼၼ်ႉ ပႅၵ်ႇၵေႃႉလဵဝ်ၼႆႉ ထႅင်ႈၵဝ်ႈၵေႃႉၼၼ်ႉ မၼ်းမီးသင်တႃႇတေႁဵတ်းဢဝ်။ လိူဝ်သေဝႃႈ ဢွၵ်းဢေႃမၼ်း ဝူၼ်ႉတႃႇတေႁႃပၢႆးမၢၵ်ႈမီးသုၼ်ႇတူဝ်မၼ်း ၵေႃႉဢၼ်ၼၵ်းၼၼ်ႉ ၵေႃႉထီႉ 10 ၼၼ်ႉ မၼ်းပေႃးတေတၢႆဢဝ်။ သူသမ်ႉတိုၵ်ႉယူႇလၢႆႁေ ပႂ်ႉတူၺ်းမၼ်းၵူၺ်း။ မိူဝ်ႈမၼ်းပႅၵ်ႇၶွင်ၼၵ်းယူႇၼၼ်ႉ သူၸဝ်ႈလီပွင်ႇၸႂ်ဝႃႈ ႁဝ်းလူဝ်ႇၵမ်ႉထႅမ်ၸွႆႈၵၼ်ဢိူဝ်ႈၼႆ။ ဢၼ်ၼႆႉ သူၸဝ်ႈတမ်းဝူၼ်ႉလႆႈသေပွၵ်ႈၶႃႈလူး။ ႁၼ်ၵေႃႉထီႉ 10 ၼၼ်ႉ ပႅၵ်ႇၼၵ်း ႁိူဝ်ႈတႅၵ်ႇႁိူဝ်ႈလႆ သူသမ်ႉၼင်ႈႁေ ပႂ်ႉၶူဝ်မၼ်းယူႇၼၼ်ႉ။ ဢၼ်ၼႆႉ ပိူၼ်ႈဝႃႈ ပၢႆးဝူၼ်ႉၵူၼ်းၸၼ်ႉတႅမ်ႇ ဢမ်ႇမီးၼမ်ႉၸႂ်သိုဝ်ႈယူဝ်း တေႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶဝ် ၼႃႈ။ ဢၼ်ပိူၼ်ႈဝႃႈ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီဝႃႈ။ ဢၼ်ပိူၼ်ႈဝႃႈ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼႆႉၶႃႈလူး သူၸဝ်ႈႁဝ်းဝႃႈ ဝူၼ်ႉပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ။ သူၸဝ်ႈဝူၼ်ႉဝႃႈ ႁဝ်းၵႂႃႇႁူမ်ႈပွင်ပိူၼ်ႈ ႁဝ်းၸၼ်ဢဝ်ၵူၼ်းၸၢဝ်းၶိူဝ်းပိူၼ်ႈ မႃးယူႇၸွမ်းႁဝ်းၼမ်ႁေ ဢၼ်ၼၼ်ႉႁႃႉလီ။ ဢမ်ႇၼၼ် ၵူၼ်းၼႂ်းၸၢဝ်းၶိူဝ်းလဵဝ်ၵၼ်ႁေ ႁဝ်းမီးၼမ်သေပိူၼ်ႈၼႆ ဢၼ်ၼႆႉႁႃႉႁဝ်းလီ။ သူၸဝ်ႈၶိုၼ်းတွပ်ႇမႃးၶိုၼ်းတူၺ်းလူး။ ဢၼ်လၢတ်ႈဝႃႈ မႃမိူင်းထႆးဢွၵ်ႇမႃးႁဝ်ႇယူႇတိၵ်းတိၵ်း ဢၼ်ဝႃႈၼၼ်ႉ ၶႂ်ႈထၢမ်ဢိတ်း မႂ်းဢဝ်ဢီႈသင်ယဵတ်ႇသႂ်ႇဝႆႉၼႂ်းႁူမၼ်းၼၼ်ႉ ၶီႈတိၼ်ၵဝ်ႁႃႉ။ ပေႃးၵဝ်ၶႃႈထၢမ်ၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႈ။ မိူင်းလႂ်ဢမ်ႇမီးၵူၼ်းဢွၵ်ႇၶၢဝ်ႇ၊ မိူင်းလႂ်ဢမ်ႇမီးၵူၼ်းပွင်ၶၢဝ်ႇ၊ မိူင်းလႂ်ဢမ်ႇမီးၵူၼ်းဢဝ်ၶၢဝ်ႇသူင်ႇပၼ်ၵူၼ်းသူင်ႇၶၢဝ်ႇ။ ၵူၼ်းဢွၵ်ႇၶၢဝ်ႇၼႆႉ ဢမ်ႇၸႂ်ႈဝႃႈ မၼ်းမီးတၢင်းၵတ်ႉၶႅၼ်ႇ မၼ်းႁတ်းလၢတ်ႈလၢႆလၢႆ။ မၼ်းမိူၼ်ၸိူင်ႉၼင်ႇၵူႈမိူင်းမိူင်းဢႃႈ သွင်ႈၼၼ်ႉသွင်ႈၼႆႉ မိူဝ်ႈလဵဝ်ၼႆႉ ၼႂ်းသူဝ်ႇသျႄႇမီႇတီႇယႃႇၼႆႉ မၼ်းတဵမ်ၵႂႃႇမူတ်းၶႃႈ။ မိူဝ်ႈလဵဝ်ၼႆႉ ဢၼ်ဢွၵ်ႇၶၢဝ်ႇတၢင်းသွင်ႈထူဝ်းရထၢတ်ႈ ႁိုဝ် ထီႇဝီႇ သင်သိင် ဢၼ်ပိူၼ်ႈႁွင်ႉဝီႇတီႇဢူဝ်ႇၼၼ်ႉ ၵမ်ႈပႃႈဢေႇၵေႃႈၶႃႈ။ မိူဝ်ႈလဵဝ်ၼႆႉ ၼႂ်းထူဝ်းရသပ်း ႁိုဝ် ၼႂ်းၾူၼ်းၼႆႉ မၼ်းပဵၼ်ဢၼ်လႅတ်းဝႆးသေပိူၼ်ႈတင်းမူတ်းၶႃႈ။ ၵူၺ်းၵႃႈ ပၢႆးဝူၼ်ႉသူၸဝ်ႈ မၼ်းပဵၼ်လႅတ်းႁၢင်ၵႂၢႆး ႁမ်ႉဢမ်ႇပႆႇႁူႉၸၵ်းလၢႆးငိူဝ်ႈၶွင်လိင်းၼၼ်ႉၵူၺ်းၶႃႈၼႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းႁူႉၸၵ်းလၢႆးငိူဝ်ႈၶွင်လိင်း ပေႃးၼႆၸိုင် ႁဝ်းတေဢမ်ႇၵႂႃႇဢဝ်လႅတ်းႁၢင်ၵႂၢႆးၼၼ်ႉမႃးၸႂ်ႉယဝ်ႉ။ ပေႃးဝႃႈႁဝ်းတိုၵ်ႉဢဝ်လႅတ်းႁၢင်ၵႂၢႆးၼၼ်ႉမႃးၸႂ်ႉယူႇ ပေႃးၼႆ ၼမ်ႉငိူဝ်ႈၶွင်လိင်းၼၼ်ႉ ႁဝ်းတေဢမ်ႇၸွမ်းတၼ်းမၼ်းလႆႈသေပွၵ်ႈၶႃႈ။ ဢၼ်ၼႆႉ ၵဝ်ၶႃႈလၢတ်ႈၵႂၢမ်းပိင်ႈၽွၼ်းၶႃႈၼႃႈ။ သူၸဝ်ႈဝူၼ်ႉလႆႈႁိုဝ် ဝူၼ်ႉလႆႈဢမ်ႇလႆႈၼၼ်ႉတႄႉ ၵဝ်ၶႃႈဢမ်ႇႁူႉၼႃႈ။ ဝူၼ်ႉလႆႈႁိုဝ် ဢမ်ႇဝူၼ်ႉလႆႈၼႆတႄႉ ၵဝ်ၶႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈၵူၼ်းမိူင်းတႄႉ ပိူၼ်ႈတွႆႇၵႃႈလႂ်ၵေႃႈ ၵႃႈလႆႈၸဵပ်းတီႈၼၼ်ႈ၊ ပိူၼ်ႈယၵ်းတီႈလႂ်ၵေႃႈ ၵႃႈလႆႈမၢၼ်ႇတီႈၼၼ်ႈ၊ ပိူၼ်ႈႁႅမ်တီႈလႂ်ၵေႃႈ ၵႃႈလႆႈပဵၼ်ၽူတ်ႉတီႈၼၼ်ႈ။ ၵူၺ်းၵႃႈ ဢၼ်သူၸဝ်ႈပဵၼ်တပ်ႉသိုၵ်းၶႃႈလူး ယိပ်းၵွင်ႈယိပ်းၵၢင်ႇၼၼ်ႉၶႃႈလူး တေႁဵတ်းၸိူင်ႉႁိုဝ်ၶႃႈၼၼ်ႉ ၸဝ်ႈၶဝ်ဢႃႈ။ တေပၼ်ပိူၼ်ႈမႃးယဵပ်ႇၸိၵ်းႁူဝ်ႁွႆႈတိၼ်ၶႄႇလဵၼ်ႈ မိူၼ်ၸိူင်ႉမၢၵ်ႇပေႃႇလုင်းဝႆႉၶႃႈ ၸဝ်ႈၶဝ်။ တွပ်ႇပၼ်ၶႃႈၸၢႆးဝၼ်းဢိတ်းၶႃႈ။ ဢၼ်ၼႆႉ ၶႃႈတၢင်တူဝ်ၵူၼ်းမိူင်းသေတၢင်ၶႃႈ။ ပိူၼ်ႈတေလႆႈမိူင်းမႃး ပိူၼ်ႈတေလႆႈၶၢဝ်းယၢမ်းဢၼ်လီပုၼ်ႈတႃႇတႆးႁဝ်းမႃးၸိူင်ႉႁိုဝ်။ ၶၢဝ်းယၢမ်းမၼ်းမိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈပုၼ်ႈတႃႇတေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ၵတ်းယဵၼ် တေဢမ်ႇမီးၽေးၶဵၼ်ဢၼ်ဝႃႈၼၼ်ႉ တေႁႃလွၵ်းလၢႆးလႂ် တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ တူၵ်းတႅမ်ႇၵႂႃႇထႅင်ႈႁႃႉ ဢမ်ႇၼၼ် တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ တုၵ်ႉၶၵႂႃႇထႅင်ႈႁႃႉၼႆၼၼ်ႉ ယူႇတီႈ ၽူႈပွင်ၵၢၼ်သိုၵ်းဢၼ်ဢမ်ႇမီးပၢႆးဝူၼ်ႉၼၼ်ႉၶႃႈၼႄႇ တေႁဵတ်းၸိူင်ႉႁိုဝ်ၶႃႈ။ ဢေႃႈ ၶႃႈမႃးလၢတ်ႈသမ်ႉဝႃႈ သူၸိူဝ်းၼႆႉပဵၼ်ၵူၼ်းၸပ်းၽၢၵ်ႇလူင်၊ သူၸိူဝ်းၼႆႉပဵၼ်ၵူၼ်းဢၼ်ၼၼ်ႉဢၼ်ၼႆႉလူင်၊ ဢၼ်ၼႆႉၶႃႈ ဢၵျၢင်ႉတၢင်းယၢမ်ႈတႆးႁဝ်း မၼ်းပဵၼ်ၸိူင်ႉၼႆၶႃႈ။ ပေႃးၶႃႈမႃးတူၺ်းၸွမ်းငဝ်းလၢႆး ပိူင်ပဵၼ်တႄႉမီးတႄႉၼၼ်ႉ ပေႃးၼႆ ဢမ်ႇႁွတ်ႈထိုင်လႄႈၶႃႈ။ ၵူၺ်းၵႃႈ ဢၼ်ဢမ်ႇႁွတ်ႈထိုင်လႆႈ ဢၼ်ဝႃႈၼၼ်ႉ မၼ်းလီၸဵပ်းၸႂ်ယွၼ်ႉသင်ၶႃႈလႃႇ။ လီၸဵပ်းၸႂ်ယွၼ်ႉတႆးႁဝ်း ဢမ်ႇမေႃပွင်ႇၸႂ်ၼိူဝ်ၵၼ်ၶႃႈ။ ဢၼ်ၼႆႉၵေႃႈ မႂ်ႇသုင်ၶႃႈ ပီႈၸၢႆးဝၼ်း။ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းမိူင်းသူႈ ၸွမ်းၼင်ႇပိူင်ပဵၼ် ၸုမ်းၵျႃႉၽႅၼ်ႉ ဢၼ်ယူႇဝႆႉတီႈမိူင်းသူႈၼႆႉ ပေႃးၼႆ ပေႃးႁဝ်းၶႃႈလၢတ်ႈသိုဝ်ႈသိုဝ်ႈၵေႃႈ ဢၼ်ဢဝ်ႁူမ်ႇလူမ်ႈၼၼ်ႉ မီးယူႇသွင်ၸုမ်းၶႃႈ။ မၢၼ်ႈတႄႉႁူႉႁိုဝ်ဢမ်ႇႁူႉၼႆတႄႉ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ႁူႉ ဢၼ်ဢမ်ႇႁူႉ ဢၼ်ဝႃႈၼၼ်ႉသမ်ႉ မၢၼ်ႈၵႂႃႇၵႂႃႇမႃးမႃးယူႇ။ ၵူၺ်းၵႃႈ ဢၼ်ဢဝ်ႁူမ်ႇလူမ်ႈလႄႈ ႁႃသိုဝ်ႉၶဝ်ႈသိုဝ်ႉၽၵ်းပၼ်ၼၼ်ႉ သမ်ႉပဵၼ်ၵူၼ်းသိုၵ်း ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ။ လႄႈ ဢၼ်ဢဝ်ႁူမ်ႇလူမ်ႈၼၼ်ႉ ဢၼ်ၵႂႃႇၼိူဝ်သဵၼ်ႈတႃႈသၢႆတၢင်းၵႂႃႇမႃး ပွတ်းႁဝ်းၶႃႈယူႇၼႆႉ ပဵၼ်သိုၵ်းဝႃႉၵမ်ႈၼမ်၊ တေဢမ်ႇမီးၵူၼ်းသိုၵ်း SSPP ၵႃႈႁိုဝ်။ ဢၼ်မီးၵေႃႈ တေပဵၼ်ၵူၼ်းႁႃသိုဝ်ႉၽၵ်း လႄႈ ၵဵပ်းၶွင်ပၼ်ပိူၼ်ႈၵူၺ်း။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶဝ်မႃးမၢင်ပွၵ်ႈၼႆႉ ၽၵ်းၶဝ်ဢမ်ႇသိုဝ်ႉ ၶဝ်မႃးႁႃဢဝ်လၢႆသေ ဢဝ်ၶိုၼ်းၵႂႃႇၶၢႆပၼ်ၸုမ်းၵျႃႉၽႅၼ်ႉ ၸိူဝ်းၼႆႉၵေႃႈမီးၶႃႈ။ ၼႂ်းၸႄႈဝဵင်းမိူင်းသူႈႁဝ်းၶႃႈၼႆႉၵေႃႈ ယူႇယၢပ်ႇၵိၼ်ယၢပ်ႇမႃးၵူႈဝၼ်းယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ႁဵတ်း ပေႃးပဵၼ်ၵူၼ်းၸၢႆးသမ်ႉဝႃႈ ၵဵပ်းၵႂႃႇႁဵတ်းသိုၵ်းသေဢမ်ႇၵႃး ပေႃးပဵၼ်ၼၢင်းယိင်းသမ်ႉ လဝ်းပၢၼ်းၶဝ်မႃးဢဝ်ငိုၼ်းသိုဝ်ႉၵႂႃႇ သုမ်းႁၢင်ႈသုမ်းတူဝ် လုၵ်ႈလၢၼ်တႆးႁဝ်းၶႃႈ ဢသၢၵ်ႈ 13 14 ထိုင် 20 ၼႆႉ လႆႈဝႃႈ ပဵၼ်ဢၼ်လီၸႂ်လဵၵ်ႉတႄႉတႄႉ ပဵၼ်ဢၼ်တူၵ်းတႅမ်ႇတႄႉတႄႉၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ႁဝ်းၶႃႈဢွၵ်ႇမႃးႁိုဝ် ဢမ်ႇလၢတ်ႈၶၢဝ်ႇလၢတ်ႈငၢဝ်းသင် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈယူႇၼႂ်းမိူင်းႁဝ်းၼႆႉ တူၺ်းဢဝ်ပီႈၸၢႆးတႆးဢွၼ်ႇၼၼ်ႉၵူၺ်းၵေႃႈ ႁူႉယူႇယဝ်ႉၶႃႈလူး။ သင်ဝႃႈႁဝ်းၶႃႈၼႆႉ ပိုတ်ႇတူဝ်ဢွၵ်ႇမႃးသေ ပဵၼ်ၵေႃႉဢၼ်သူင်ႇၶၢဝ်ႇပၼ်ပီႈၸၢႆးဝၼ်းႁဝ်းၶႃႈ ပေႃးၼႆၸိုင် တွၼ်ႈတႃႇတူဝ်ၵဝ်ၶႃႈတႄႉ ဢမ်ႇၵႃႈႁိုဝ်။ ၵူၺ်းၵႃႈ လုၵ်ႈလၢင်းၼၢင်းမေးလႄႈ ၵူၼ်းတၢင်းႁိူၼ်းတၢင်းယေးၵဝ်ၶႃႈၼၼ်ႉ တေပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇၵိၼ်းၸႂ်ၶႃႈဢေႃႈ။ ယွၼ်းသူးပၼ် ႁႂ်ႈပီႈၸၢႆးဝၼ်းႁဝ်းၶႃႈ ၶတ်းၸႂ်ဢွၵ်ႇၶၢဝ်ႇပၼ်တႃႇၵူၼ်းတင်းၼမ် ႁႂ်ႈပေႃးလႆႈႁူႉလႆႈႁၼ်ၵၼ်သေၵမ်း။ လွင်ႈၼႆႉ ဢမ်ႇၸႂ်ႈလွင်ႈပႅတ်ႉလႅၼ် ပဵၼ်လွင်ႈတႄႉတင်းမူတ်းတင်းသဵင်ႈၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ ၼႂ်းၸႄႈဝဵင်းမိူင်းသူႈၼႆႉ တေဢမ်ႇပႃး ၸုမ်းၶူဝ်းၶဵဝ်ၶႃႈယူႇၼေႃႈ။ ပေႃးဝႃႈၸုမ်းၶူဝ်းၶဵဝ်ႁဝ်းၶႃႈၼႆ သမ်ႉတေၵႂႃႇတုမ်ႉတိူဝ်ႉႁႅင်းပႅတ်ႈဢိတ်းၶႃႈၼေႃႈ။ ပဵၼ်ၸိူင်ႉၶႃႈ ပေႃးႁဝ်းၶႃႈမႃးတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ ဢၼ်ၼႆႉၵေႃႈ ၶၢဝ်ႇဢၼ်လႂ် ၶၢဝ်ႇၽႂ်ၶႃႈၼႆႉ ၵမ်ႈၶႃႈႁဝ်းတူၺ်းဢိတ်းၶႃႈၼေႃႈ။ ဢေႃႈ တႃႇသေႇၵၼ်ၼႆႉ ပဵၼ်ၶၢဝ်ႇၸုမ်းၽူႈတွႆႇႁွၵ်ႈၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 ၶႃႈၼေႃႈ။ ဝၼ်းထီႉ 23 ယိင်းဢွၼ်ႇပိုၼ်ၽၢဝ်ႇ ႁႃၵၢၼ်ၼိူဝ်ဢွၼ်ႊလၢႆႊ ၺႃးလွၵ်ႇၺွပ်း ယွၼ်ႉၵႃႈထုၵ်ႇတူဝ် ၽူႈတွႆႇႁွၵ်ႈ ၽူၺ်းၼုမ်ႇ ၽူၺ်းၼုမ်ႇ ဝၼ်းထီႉ 22 12 လိူၼ် ပီ 2025 ၼၢင်းယိင်းဢွၼ်ႇ ၵူၼ်းမိူင်းသူႈ ပိုၼ်ၽၢဝ်ႇႁႃၵၢၼ်ၼိူဝ်ဢွၼ်ႊလၢႆႊ ၺႃးၵူၼ်းႁဵတ်းၵၢၼ်ၵျႃးၽႅၼ်ႉ လၢတ်ႈဝႃႈ မီးၵၢၼ်လီ တီႈဝဵင်းတၢင်ႉယၢၼ်းၼႆသေ လွၵ်ႇလႅၼ်တီႉၺွပ်း တၢင်ႇၵႃးၵႂႃႇသေ ယွၼ်ႉၵႃႈထုၵ်ႇတူဝ် တီႈၵူၼ်းႁိူၼ်း ၵူၼ်းတၢင်းႁိူၼ်းမၼ်းၼၢင်းၶိုၼ်ႈ သိုပ်ႇ ၼၢင်းယိင်းဢွၼ်ႇၵေႃႉၼႆႉ ဢႃႇယုတိုၵ်ႉလႆႈ 18 ပီ ယူႇဝၢၼ်ႈမႆႈႁႄႇ ဢိူင်ႇမိူင်းဢွတ်ႇ ၸႄႈဝဵင်းမိူင်းသူႈ ဝၢႆးလင် မၼ်းၼၢင်းတၢင်ႇလူင်းတီႈ တိၵ်ႉတွၵ်ႉၶႃႈဝႃႈ ၶႂ်ႈလႆႈၵၢၼ်ၼႆယဝ်ႉ ဢမ်ႇႁိုင် မိူဝ်ႈၼႂ်းဝၼ်းထီႉ 15 12 လိူၼ် ပီ 2025 ၸုမ်းၵူၼ်းၸၢႆးၼုမ်ႇႁူၵ်းၵေႃႉ ဢဝ်ၵႃးမႃးႁပ်ႉမၼ်းၼၢင်းၵႂႃႇ တၢင်းၸႄႈဝဵင်းတၢင်ႉယၢၼ်း ဝၢႆးၼၼ်ႉ သိုပ်ႇၽူင်းယွၼ်းငိုၼ်းၵႃႈထုၵ်ႇတူဝ်မၼ်းၼၢင်း ၸူးတီႈၵူၼ်းတၢင်းႁိူၼ်း 500 သႅၼ်ပျႃး ဝႃႈၼႆ။ ၽူႈမီးပုၼ်ႈၽွၼ်း ၼႂ်းဢိူင်ႇမိူင်းဢွတ်ႇ ၵေႃႉတူင်ႉၼိုင် ၵၢၼ်ၸွႆႈဢဝ် ဢွၼ်ႇယိင်းၵေႃႉၼၼ်ႉ ဢွၵ်ႇမႃး လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈတႄႇမၼ်းၼႆႉ ၵျႃးၽႅၼ်ႉၶဝ် ဢၼ်ပဵၼ်ၶႄႇၼၼ်ႉ ၶဝ်ႈၵႂႃႇၼႂ်းၽဵတ်ႉ ၼႂ်းလၢႆးၶဝ်ႁေဝႃႈ ႁၼ်ၶဝ်တၢင်ႇတိၵ်ႉတွၵ်ႉဝႆႉ ဝႃႈတူၵ်းၵၢၼ်တူၵ်းငၢၼ်း ဢမ်ႇမီးၵၢၼ်ႁဵတ်းၼႆၼၼ်ႉၼႃႇ ယဝ်ႉၵေႃႈ တူင်ႉတၵ်ႉၶဝ်ႈၵႂႃႇ မိူၼ်ပဵၼ်မၢဝ်ႇပဵၼ်သၢဝ်ၵၼ်ႁေ လၢတ်ႈတေႃႇဝႃႈ တၢင်ႉယၢၼ်းၼႆႉ မီးၵၢၼ်ႁဵတ်းဢိူဝ်ႈ၊ ပေႃးၵျိူၵ်ႈၵေႃႈမႃးႁဵတ်း ပေႃးဢမ်ႇၵျိူၵ်ႈၵေႃႈ မိူဝ်းၶိုၼ်းလႆႈယူႇၼႆႁင်းမၼ်း။ မၼ်းၵေႃႈလုၵ်ႉတၢင်းမိူင်းလႃး ၶီႇလႅင်းၵႃးမႃး ထိုင်တၢင်ႉယၢၼ်း မွၵ်ႈ 6 မူင်းၶိုင်ႈၼႆႉ မီးၸုမ်းၵူၼ်းၼိုင်ႈ ဢဝ်ၵႃးမႃးႁပ်ႉဝႆႉ မွၵ်ႈသွင်လမ်း။ ၼွင်ႉဢွၼ်ႇၼႆႉ ၶဝ်ႈၵႂႃႇၼႂ်းၵႃးၶဝ်ယဝ်ႉၵေႃႈ ၵူၼ်းၵေႃႉဢၼ်ယူႇဝႆႉၼႂ်းၵႃးၼၼ်ႉ ဢဝ်ၽႅၼ်ႇပိၵ်ႉတႃမၼ်းၵမ်းလဵဝ်ႁေ သႂ်ႇသေႃးမိုဝ်းပၼ်မၼ်းဝႆႉၵမ်းလဵဝ် ႁွင်ႉဢဝ်မၼ်းၵႂႃႇၶင်ဝႆႉ မွၵ်ႈ 2-3 ဝၼ်းယဝ်ႉ ႁႂ်ႈမၼ်းသိုပ်ႇႁူၼ်းယွၼ်းၵႃႈထုၵ်ႇတူဝ်မၼ်း တီႈႁိူၼ်းဝႃႈၼႆ။ ၼၢင်းယိင်းဢွၼ်ႇၼၼ်ႉ ၺႃးႁွင်ႉၵႂႃႇၶင်တူဝ် ၼႂ်းႁိူၼ်းလင်ၼိုင်ႈ တီႈၸႄႈဝဵင်းတၢင်ႉယၢၼ်း ႁိုင်မွၵ်ႈ 2-3 ဝၼ်းယဝ်ႉ ၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၸင်ႇၵႂႃႇႁွင်ႉဢွၵ်ႇမႃးလႆႈ။ ယၢမ်းလဵဝ် ႁွတ်ႈထိုင်ၼႂ်းမိုဝ်းပေႃႈမႄႈမၼ်းၼၢင်းဝႆႉ လွတ်ႈၽေးလီငၢမ်းသေတႃႉ ယိင်းဢွၼ်ႇၼၼ်ႉ တုမ်ႉတိူဝ်ႉပၢႆးၸႂ်ၵႂႃႇလႄႈ ထိုင်တီႈဢမ်ႇႁတ်းဢွၵ်ႇႁွင်ႈ ဢမ်ႇႁတ်းထူပ်း ၵၼ်တင်းၽႂ်သေၵေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ သဵင်မႄႈမၼ်းၼၢင်းလႄႈ ၵေႃႉသိုပ်ႇၽူၼ်းယွၼ်းငိုၼ်းၵေႃႈ ၵႂႃႇထုတ်ႇတူဝ်မၼ်းၼၢင်း ၽႄႈဢွၵ်ႇမႃးၼိူဝ် သိုဝ်ႇတူင်ႇဝူင်းၵူၼ်း တင်းၼႂ်းၶလိပ်ႉသဵင် တင်းၼႂ်းၶလိပ်ႉသဵင်ၼၼ်ႉ မႄႈယိင်းဢွၼ်ႇ တင်းႁွင်ႉယွၼ်း တင်းႁႆႈတင်းယွၼ်း ႁႂ်ႈလူတ်းပၼ်ၵႃႈၶၼ် ဢၼ်ၶဝ်ယွၼ်းမႃး။ ၽၢႆႇၵူၼ်းလွၵ်ႇလႅၼ်ၼၼ်ႉတႄႉ လၢတ်ႈဝႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၶႃႈပႃႈ၊ ၶႃႈလၢတ်ႈၼႄ ပႃႈႁဝ်းၶႃႈၼေႃႈ၊ တၢင်းပုၼ်ႉၸႂ်ႉႁဝ်းယွၼ်း 500 သႅၼ်၊ ၶႃႈၶိုၼ်းလၢတ်ႈတီႈၼွင်ႉဝႃႈ ယွၼ်း 400 ၼႆလႄႈ ၼွင်ႉၸင်ႇလၢတ်ႈပႃႈႁဝ်းဝႃႈ 400 ပေႃး 400 သႅၼ် ပေႃးယဝ်ႉ ပႃႈႁဝ်းဝႃႈ ပႃႈႁဝ်းဢမ်ႇမီး၊ ၶႃႈၶိုၼ်းဝႃႈ 320 သႅၼ်။ ဢၼ်ၼႆႉ ပႃႈႁဝ်းသမ်ႉႁႂ်ႈၶႃႈယွမ်းထႅင်ႈၼႆ ၼႆယဝ်ႉ။ ၼႆယဝ်ႉ။ လႆႈႁူႉဝႃႈ ဢွင်ႈတီႈၵႂႃႇတီႉၺွပ်းလႆႈ ၵူၼ်းၸၢႆးၸိူဝ်းၶွင်ႉတူဝ် ဢဝ်တူဝ်ယိင်းဢွၼ်ႇၵႂႃႇၶင်သေ ယွၼ်းၵႂႃႇထုတ်ႇတူဝ်မၼ်းၼႆႉ ပဵၼ်ၼႂ်းၼႃႈတီႈသိုၵ်းမၢၼ်ႈယိုတ်းမိူင်းၵုမ်းၵမ် ဝႃႈၼႆ။ ၽူႈတူင်ႉၼိုင်ၸွႆႈထႅမ် တူင်ႇဝူင်းၵူၼ်း ၵေႃႉၼိုင်ႈ လၢတ်ႈပၼ်ၾၢင်ႉ တီႈၼုမ်ႇယိင်း ၼုမ်ႇၸၢႆး ၼႂ်းမိူင်းတႆးတင်းသဵင်ႈဝႃႈ ဢွၼ်ႇယိင်းၸိူဝ်းဢႃႇယုလဵၵ်ႉသေ တိုၵ်ႉၶႂ်ႈႁူႉ ၶႂ်ႈႁၼ် ၶႂ်ႈလႆႈ ၶႂ်ႈမီးၸိူဝ်းၼၼ်ႉ ၶႂ်ႈႁႂ်ႈၾၢင်ႉၵၼ်တင်းသဵင်ႈ။ ၵၢပ်ႈမိူဝ်ႈလဵဝ်ၼႆႉ ငိုၼ်းၵေႃႈႁႃယၢပ်ႇ ၵူၼ်းဢမ်ႇလီၶႂ်ႈႁႃငိုၼ်းငၢႆႈႁေ ၵူၼ်းၸိူဝ်းၸႂ်ႉလွၵ်းလၢႆးၸိူင်ႉၼႆၼႆႉ ၼမ်ၼႃႇ။ မိူဝ်ႈဢွၼ်တၢင်းတႄႉ ႁဝ်းယၢမ်ႈငိၼ်းၶၢဝ်ႇၼိူဝ်ဢွၼ်ႊလၢႆႊၵူၺ်း။ ၵမ်းၼႆႉ ၵူၼ်းၼႂ်းပွၵ်ႉၼႂ်းဢိူင်ႇႁဝ်း ထူပ်းၺႃးလွင်ႈတႄႉ ၸိူင်ႉၼႆ ႁဝ်းၵေႃႈ တူၵ်းၸႂ်တႄႉတႄႉဝႃႈဝႃႈဢေႃႈ။ လွင်ႈၸိူင်ႉၼႆ လီမႆႈၸႂ်တႄႉတႄႉဢေႃႈ ဝႃႈၼႆ။ လင်သိုၵ်းမၢၼ်ႈယိုတ်းမိူင်းသေ ၼႂ်းမိူင်းတႆးပွတ်းႁွင်ႇ ၵိူတ်ႇပဵၼ်ပၢင်တိုၵ်းသိုၵ်းသိူဝ် ပၢႆးမၢၵ်ႈမီးၸိုင်ႈမိူင်းတူၵ်း လုၵ်ႈဢွၼ်ႇႁၢမ်းသုၼ်ႇလႆႈႁဵၼ်းသွၼ် ၼပ်ႉႁူဝ်မိုၼ်ႇၵေႃႉ ၵူၼ်းမိူင်းႁၢမ်းၵၢၼ် ႁၢမ်းယၢပ်ႇၽိုတ်ႇ တႃႇႁႃလဵင်ႉတွင်ႉ လဵင်ႉၼႃႈႁိူၼ်း ႁင်းၽႂ်မၼ်း။ ၵူၼ်းၼုမ်ႇလႆႈဢွၵ်ႇဝၢၼ်ႈယၢၼ်မိူင်း ႁႃၵၢၼ်ႁဵတ်း တႃႇၵႄႈလိတ်ႈပၼ်ႁႃၼႃႈႁိူၼ်း။ ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ဢၼ်မီးယိူင်းဢၢၼ်းဝႃႈ တေၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ၸိူဝ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆၼၼ်ႉၵေႃႈ ႁိုင်ၼၢၼ်းမႃး ၶၢဝ်းတၢင်း 2 ပီပၢႆၵေႃႈ ယင်းပႆႇႁဵတ်းလႆႈၼင်ႇယိူင်းမၢႆသေဢမ်ႇၵႃး ၸုမ်းၵျႃးၽႅၼ်ႉ ယိင်ႈၶႅၼ်းၽႄႈၸွတ်ႇလၢမ်း ၼႂ်းမိူင်းႁူမ်ႈတုမ် ပတ်းပိုၼ်ႉထႅင်ႈလူးၵွၼ်ႇ။ ၽူႈလူင်ႉလႅၼ်ႇၽၢႆႇလဵပ်ႈႁဵၼ်းၵၢၼ်ၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ယၢမ်ႈထတ်းသၢင်လၢတ်ႈၼႄဝႆႉဝႃႈ ၵၢၼ်ၽဵဝ်ႈမူၺ်ႉၵျႃးၽႅၼ်ႉၼႆႉ မူႇလဵဝ်ၸုမ်းလဵဝ်ႁဵတ်းႁင်းၵူၺ်း ဢမ်ႇဢွင်ႇမၢၼ်လႆႈ။ ၸုမ်းယိပ်းၵွင်ႈၵၢင်ႇတင်းသဵင်ႈ တေလႆႈႁူမ်ႈမိုဝ်းၵၼ်သေ သၢင်ႈမူႇပိူင်ႁဵတ်းပေႃႇလသီႇ တႃႇၽဵဝ်ႈမူၺ်ႉ ႁႂ်ႈတႅတ်ႈၼႅတ်ႈသေ လူင်းမိုဝ်းႁဵတ်းသၢင်ႈ ဢဝ်လိူင်ႈၵူၼ်းၸိူဝ်းၵဵဝ်ႇၶွင်ႈမၼ်းၵႂႃႇတႄႉတႄႉဝႃႈဝႃႈ ၸင်ႇတေပဵၼ်ၵၢၼ်ၼႆယဝ်ႉ။ ဢၢၼ်ႇယဝ်ႉ ႁူမ်ႈပၼ်တၢင်းႁၼ်ထိုင်တီႈၼႆႈ။ ဢၼ်ၼႆႉ ၶၢဝ်ႇၽူႈတွႆႇႁွၵ်ႈ ဢၼ်ၼႆႉ လီပၼ်ႁႅင်းယူႇၶႃႈ။ ၵွပ်ႈပိူဝ်ႈဝႃႈ မၼ်းတေမီးၽွၼ်းလီ ပုၼ်ႈတႃႇၵူၼ်းတင်းၼမ် လႄႈ ၵူၼ်းဢၼ်တေပႆႇႁူႉလွင်ႈတၢင်းၸုမ်းၵျႃးၽႅၼ်ႉ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃး ၵဵပ်းဢဝ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝၼ်းမိူဝ်ႈၼႆႉ ပဵၼ်ဢၼ်သဵင်ၵၢင်ၸႂ်ၵူၼ်းမိူင်း တႅၵ်ႇဢွၵ်ႇမႃးထႅင်ႈၵိင်ႇၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵႃႈပူၼ်ႉမႃး ပေႃးပဵၼ်တႆးႁဝ်းၶႃႈၼၼ်ႉ ဢမ်ႇပႆႇယၢမ်ႈႁၼ် ဢွၵ်ႇပႃးဝႆႉသေပွၵ်ႈလႄႈ ၶႃႈႁဝ်းၸၢႆးဝၼ်း ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် လွင်ႈဢၼ်ပိူင်ပဵၼ်ၼႆႉ တႄႉတႄႉဝႃႈဝႃႈၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။